သင်ၵူၺ်းၵေႃႉၶႃႈ ၶႂ်ႈၶၢမ်ႈပူၼ်ႉလႆႈၸၢတ်ႈပၢၼ်တုၵ်ႉၽၢၼ် ပေႃးဝႃႈၼႆၸိုင် သိုပ်ႇတူၺ်းဝီႇတီႇဢူဝ်ႇၼႆႉ ႁႂ်ႈသုတ်းသေၵမ်း။ ၼင်ႇႁိုဝ်တေဢမ်ႇလုတ်ႈႁၢမ်းဝီႇတီႇဢူဝ်ႇ ဢၼ်ၵဵဝ်ႇၸွမ်းႁႅင်းၸႂ်ၼၼ်ႉၵေႃႈ ၸွႆႈတိတ်းတၢမ်းပၼ် ၶျွင်ႈႁႅင်းၸႂ်ၶျႅၼ်ႇၼႄႇသေၵမ်းၶႃႈ။ ၼိုင်ႈ၊ ၵူၼ်းမီးၵမ်ႈၼမ်ၼႆႉ ၶဝ်ဢမ်ႇလႆႈၸႂ်လုၵ်ႉလႃႈ ယွၼ်ႉၶဝ်ႁၼ်ဝႃႈ ၶၢဝ်းယၢမ်းၵၢင်ၼႂ်ၼႆႉ ပဵၼ်ၶၢဝ်းယၢမ်းဢၼ်ၸိုၼ်ႈပၢင်ႇသေပိူၼ်ႈလႄႈ ပဵၼ်ၶၢဝ်းဢၼ်မီးၵႃႈၶၼ်သေပိူၼ်ႈ။ ဢူၺ်းၵေႃႉၶဝ် ၸၢမ်းဝူၼ်ႉတူၺ်းၶႃႈလူး။ သင်ဢူၺ်းၵေႃႉၶဝ် တိုၼ်ႇဢွၼ်တၢင်း ၶၢဝ်းၵႂႃႇၶိုၼ်ႈၵၢၼ် 3 ၸူဝ်ႈမူင်း ပေႃးဝႃႈၼႆၸိုင် ဢူၺ်းၵေႃႉၶဝ် တေၸၢင်ႈဢဝ်ၶၢဝ်းယၢမ်း 3 ၸူဝ်ႈမူင်းၼၼ်ႉ ၵႂႃႇၸႂ်ႉတိုဝ်း တႃႇႁဵတ်းသင်ၵေႃႈလႆႈ မိူၼ်ၼင်ႇ ႁဵတ်းၵၢၼ်သေလွင်ႈလွင်ႈ တႃႇလႆႈငိုၼ်းလိူဝ်၊ လူလိၵ်ႈ ဢမ်ႇၼၼ် ၶိုၼ်ႈပၢင်သွၼ်သေဢၼ်ဢၼ် တႃႇလႆႈတၢင်းႁူႉမႂ်ႇမႂ်ႇလႄႈ ၸၢင်ႈႁဵတ်းလႆႈၼႃႈၵၢၼ်တၢင်ႇမဵဝ်း လႆႈထႅင်ႈတင်းၼမ်တင်းလၢႆလူးၵွၼ်ႇ။ သွင်၊ ၵူၼ်းမီးၵမ်ႈၼမ်ၼႆႉ လႆႈၸႂ်လူလိၵ်ႈ ယွၼ်ႉၶဝ်ယုမ်ႇယမ်ဝႃႈ ၼႂ်းလိၵ်ႈၼၼ်ႉ တေၸွႆႈႁႂ်ႈၶဝ်လႆႈႁပ်ႉတၢင်းႁူႉမႂ်ႇမႂ်ႇ။ ၵူၼ်းၵမ်ႈၼမ်တေလၢတ်ႈဝႃႈ တႃႇတေလူပပ်ႉႁႂ်ႈယဝ်ႉၼိုင်ႈဢၼ်ၼႆႉ မၼ်းသဵင်ႈၶၢဝ်းယၢမ်းၼမ်။ မၢင်ၵေႃႉသမ်ႉလၢတ်ႈဝႃႈ ယွၼ်ႉၵၢၼ်ၼမ်လႄႈ ဢမ်ႇမီးၶၢဝ်းယၢမ်းလူ၊ ၵူၺ်းၵႃႈ သမ်ႉဢဝ်ၶၢဝ်းယၢမ်းတၼ်းၸဝ်ႈၵဝ်ႇ ၵႂႃႇၵိၼ်ၵျေႃႇလႄႈ ဢွၵ်ႇလႄႇၵူႈၶမ်ႈ။ သၢမ်၊ လႅၵ်ႈလၢႆႈတူင်ႇဝူင်းၵူၼ်းဢၼ်မႂ်ႇ။ ၼင်ႇၵႂၢမ်းၵပ်းထုၵ်ႇမီးဝႆႉဝႃႈ ယူႇၸွမ်းၵႃပဵၼ်ၵႃ ယူႇၸွမ်းသိူဝ်ပဵၼ်သိူဝ်။ သင်ႁဝ်းၶႃႈၶႂ်ႈပဵၼ်သထေး သမ်ႉတိုၵ်ႉယူႇၸွမ်းၵူၼ်းလႆႈၸႂ်ၵိၼ်ၵျေႃႇယူႇ ပေႃးဝႃႈၼႆၸိုင် ငိုၼ်းဢၼ်ႁဝ်းၶႃႈဢဝ်ၼမ်ႉႁိူဝ်ႇၼမ်ႉၶႆးသေ လႅၵ်ႈမႃးၼၼ်ႉၵေႃႈ တေသဵင်ႈၵႂႃႇၼႂ်းပၢင်ၵိၼ်ၵျေႃႇၼၼ်ႉၵူၺ်း။ သင်လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉ ပေႃးဝႃႈၼႆၸိုင် ယႃႇပေလိုမ်းၵူတ်းလၢႆႉ ၵူတ်းသျႄး တႃႇပဵၼ်ႁႅင်းၸႂ် တႃႇသိုပ်ႇႁဵတ်းဝီႇတီႇဢူဝ်ႇထႅင်ႈႁူဝ်မႂ်ႇသေၵမ်းၶႃႈ။